မႂ်ႇသုင်ၶႃႈ။ ၵမ်ႈၽွင်ႈၵေႃႈဝႃႈ တႆးဢမ်ႇတိုၵ်းၵၼ်ယဝ်ႉ၊ လွင်ႈၽွမ်ႉႁူမ်ႈၵိူတ်ႇၶိုၼ်ႈယဝ်ႉ၊ ယႃႇပေသႄႉတႆး သႄႉၼႄတႆးတိၵ်းတိၵ်းၼႆဝႃႈ၊ ယႃႇပေသိုဝ်ႉသိုၵ်း တပ်ႉသိုၵ်းတႆးႁဝ်းတိၵ်းတိၵ်းၼႆဝႃႈ။ ပေႃးႁဝ်းၵုမ်ႇသႄႉၼႄၵၼ်လီလီ လွင်ႈၽွမ်ႉႁူမ်ႈမၼ်းတေဢမ်ႇၵိူတ်ႇ မၼ်းတေဢမ်ႇမီးမႃး။ လွင်ႈၽွမ်ႉႁူမ်ႈၼႆႉ သင်ႇၶႃႇရႁၢၼ်းၵေႃႈ ယၢမ်ႈတူၵ်းယွၼ်းမႃးယဝ်ႉ၊ ဢမ်ႇလိူဝ် ၶူးဝႃးၸဝ်ႈသိၼ်ထမ်းဝုၼ်းၸုမ်ႉၵေႃႈ ယၢမ်ႈတူၵ်းယွၼ်းမႃးယဝ်ႉ၊ ယၢမ်ႈလၢတ်ႈမွၵ်ႇမႃးယဝ်ႉ။ ၵူၼ်းမိူင်းတႆးပတ်းပိုၼ်ႉ ၵူႈတီႈတီႈၵေႃႈ တူၵ်းယွၼ်းၵၼ်မႃးယဝ်ႉ။ ႁဝ်းႁူမ်ႈၵၼ်မႃးၼႆႉ သွင်သၢမ်ပွၵ်ႈၼႆႉ ၸွင်ႇမၼ်းပဵၼ်မႃးလႆႈ၊ ၵမ်းၵမ်းၼႆႉၵေႃႈ ၶိုၼ်းတိုၵ်းၵၼ် ၶိုၼ်းပိုတ်းယိုတ်ႈ ယွၼ်ႉပိူဝ်ႈဝႃႈ ၸုမ်းၼိုင်ႈမၼ်းမီးၽၢႆႇ ဢၼ်ၵုမ်းၵမ်ႁူဝ်မၼ်းဝႆႉ၊ ၸုမ်းၼိုင်ႈမၼ်းမီးၽၢႆႇ ဢၼ်ၵုမ်းၵမ်ႁူဝ်မၼ်းဝႆႉ၊ ထႅင်ႈၸုမ်းၼိုင်ႈတႄႉ ဢုပ်ႇဢူဝ်းယူႇသေတႃႉၵေႃႈ မၼ်းၵေႃႈပဵၼ်ၵႂႃႇယၢပ်ႇ ယွၼ်ႉဝႃႈမၼ်းတႅပ်းတတ်းသဵၼ်ႈၸႂ်တႄႉတႄႉဢမ်ႇလႆႈ။ ၵူႈၵေႃႉၵူႈၸုမ်း ၵၢဝ်းၶိူဝ်းၵူၼ်းမိူင်းတႆးၵူႈၵေႃႉ ပတ်းပိုၼ်ႉပႃးၶႃႈၵေႃႉၼိုင်ႈ ၶႃႈတုၵ်းယွၼ်းမႃးတႃႇသေႇ လွင်ႈၽွမ်ႉႁူမ်ႈၼႆႉၼႃႇ။ ႁႂ်ႈတႆးႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈပဵၼ်ဢၼ်လဵဝ်ၵၼ် ယႃႇၽိတ်းယႃႇမေႃး ယႃႇသႄႉယႃႇၼႄးၵၼ်ၼၼ်ႉၼႃႇ။ လၢႆၸူဝ်ႈလၢႆပၢၼ်မႃး လၢႆသိုပ်ႇပၢၼ်သိုပ်ႇပၢၼ်မႃးၼႆႉ တႄႇမိူဝ်ႈ ၸဝ်ႈမူးႁိင်း ၸဝ်ႈၶုၼ်သႃႇၶဝ် လၢႆပွၵ်ႈလၢႆႁူမ် ႁူမ်ႈၵၼ် ၵမ်းၵမ်းမႃးတႅၵ်ႇၵၼ်ၶိုၼ်း။ ဢမ်ႇၸႂ်ႈဝႃႈ ဢမ်ႇတိုၵ်ႉႁႃၵိူတ်ႇၶိုၼ်ႈၼႆႉၼႃႇ၊ မၼ်းပဵၼ်မႃးတႄႇမိူဝ်ႈပၢၼ်မွၼ်ႇႁဝ်းၼႃႇ။ ၵမ်းမႃးႁဝ်းၼႄဝႃႈ ပေႃႇလသီႇမိူၼ်ၵၼ် ပၢႆးဝူၼ်ႉမိူၼ်ၵၼ်ၼႆႉ ဢၼ်ဢမ်ႇမိူၼ်ၵၼ်ၼၼ်ႉ ၽၢႆႇၼိုင်ႈၵေႃႈယွမ်းလူင်းဢိတ်းၼိုင်ႈ၊ ဢိၵ်ႇၽၢႆႇၼိုင်ႈၵေႃႈ ထႅင်ႈၽၢႆႇၼိုင်ႈၵေႃႈယွမ်းလူင်းဢိတ်းၼိုင်ႈ။ ၼင်ႇႁိုဝ်ပေႃးတေမိူၼ်ၵၼ် ၵေႃႈႁႂ်ႈမူၼ်ႉမႄးၵၼ်ၵႂႃႇ။ ဢၼ်ၼႆႉပိူၼ်ႈၵေႃႈတုၵ်းယွၼ်းဝႆႉယဝ်ႉ။ ဢမ်ႇၸႂ်ႈဝႃႈဢမ်ႇတုၵ်းယွၼ်း။ ဢၼ်ႁဝ်းသႄႉႁဝ်းၼႄႁဝ်းဝႃႈၵူႈဝၼ်းၼႆႉ ႁဝ်းဝႃႈၵဵဝ်ႇၵပ်းၸုမ်း ဢမ်ႇၸႂ်ႈဝႃႈလွင်ႈၽွမ်ႉႁူမ်ႈ။ ပေႃးၸုမ်းလႂ်ႁဵတ်းလီ ႁဝ်းၵေႃႈဝႃႈ၊ ၸုမ်းလႂ်ႁဵတ်းလီ ႁဝ်းၵေႃႈဝႃႈ။ ၸုမ်းလႂ်ႁဵတ်းလီ ႁဝ်းၵေႃႈဢၢမ်း ႁဝ်းၵေႃႈယွင်ႈ၊ ၸုမ်းလႂ်ႁဵတ်းလီ ႁဝ်းၵေႃႈဝႃႈ ႁဝ်းၵေႃႈသႄႉ ႁဝ်းၵေႃႈၼႄ။ ၼင်ႇႁိုဝ်ၶဝ်ပေႃးတေမူၼ်ႉမႄးတူဝ်ၶဝ်၊ ၼင်ႇႁိုဝ်ပေႃးၶဝ်တေမူၼ်ႉမႄးၼႂ်းတပ်ႉၸုမ်းၶဝ် ပၢႆးဝူၼ်ႉၶဝ်။ ယွၼ်ႉပိူဝ်ႈၶဝ်တိုၵ်ႉဢဝ်လၢႆးၵဝ်ႇ ႁဵတ်းလၢႆးၵဝ်ႇ တမ်းဝၢင်းပၵ်းပိူင်ၵဝ်ႇ တႃႇၸုမ်းၵဝ်ၸုမ်းမႂ်း တႃႇႁႂ်ႈၵဝ်လႆႈၵိၼ်ဢိမ်ႇၼွၼ်းလပ်း တႃႇႁႂ်ႈၵဝ်လႆႈၶီႇလင်သိူဝ် ဢမ်ႇလႆႈလူင်းၼၼ်ႉ မၼ်းၵေႃႈတေႁဵတ်းတႃႇပၢႆးဝူၼ်ႉမၼ်း၊ မၼ်းၵေႃႈတေယုမ်ႇယမ်ၼႂ်းပၢႆးဝူၼ်ႉၶွင်မၼ်းဝႃႈ ၵဝ်ႁဵတ်းထုၵ်ႇယဝ်ႉ ၵဝ်ႁဵတ်းမႅၼ်ႈယဝ်ႉ။ ၵူၺ်းၵႃႈ တႃႇႁႂ်ႈၶိူဝ်းတႆးတေလွတ်ႈလႅဝ်း ႁႂ်ႈၵႂႃႇတၢင်းၼႃႈ ႁႂ်ႈပေႃးလႆႈႁူမ်ႈမႄးလႄႈ ႁႂ်ႈၸွမ်ပိဝ်တႆးပေႃးလႆႈပူၼ်ႉၼႂ်းမိူင်းတႆး ႁႂ်ႈၵူၼ်းၶိူဝ်းတႆးပေႃးယူႇလီၵိၼ်လီ ၵိၼ်ဝၢၼ်ၼွၼ်းလပ်းၼၼ်ႉ မၼ်းပႆႇဝူၼ်ႉ မၼ်းပႆႇဝူၼ်ႉထိုင်ၵၼ်ၼၼ်ႉ။ မၼ်းဢမ်ႇလႆႈဝူၼ်ႉဝႃႈ ပေႃးၵဝ်ဢမ်ႇႁဵတ်းၸိူင်ႉၼႆၼႆ တပ်ႉသိုၵ်းၵဝ်တေဢမ်ႇယူႇလႆႈဢေႃႈ၊ ၵူၼ်းၵဝ်တေဢမ်ႇလႆႈဢေႃႈ၊ ၵဝ်ဢမ်ႇလႆႈဢဝ်မႃးၸၢႆႇ လွင်ႈၵႃႈၸႂ်ႉၸၢႆႇၼႂ်းတပ်ႉၸုမ်းၵဝ် မၼ်းလႆႈဝူၼ်ႉၸိူင်ႉၼႆ။ ပေႃးၵဝ်ၵႂႃႇယူႇႁူမ်ႈၵၼ်ယဝ်ႉၼႆ ၵမ်းၵဝ်လႆႈပဵၼ်တပႄးမၼ်းဢေႃႈ၊ ၵမ်းလႆႈၽိတ်းၵၼ်ၼႂ်းတုမ်ႉဢေႃႈ၊ ၵမ်းဢဝ်ၵူၼ်းမႃးသိမ်းပႅတ်ႈၵဝ်ဢေႃႈ ႁဵတ်းၼႆ မၼ်းလႆႈဝူၼ်ႉလွင်ႈၸိူင်ႉၼႆၵူၺ်း။ မၼ်းဝူၼ်ႉတႃႇတေဝႃႈ ၼင်ႇႁိုဝ်ၶိူဝ်းႁဝ်းတေယူႇလွတ်ႈ ၵူၼ်းၸုမ်းႁဝ်း တပ်ႉၸုမ်းႁဝ်းတေယူႇလွတ်ႈ ၵူၼ်းၶိူဝ်းတႆးတေဢမ်ႇလႆႈပၢႆႈလႆႈယင် ဝၢၼ်ႈမိူင်းႁဝ်းတေလႆႈပေႃးလႆႈယဵၼ်ၶျၢမ်းသႃႇ တေလႆႈႁႄႉၵင်ႈပၼ်ၵူၼ်းမိူင်းတႆးႁဝ်းၼႆ မၼ်းဝူၼ်ႉ မၼ်းဝူၼ်ႉတႃႇတူဝ်မၼ်းလႆႈၵိၼ်ဢိမ်ႇၼွၼ်းလပ်းဢေႃႈ၊ တႃႇၼႂ်းတပ်ႉၸုမ်းမၼ်းပေႃးတေလႆႈ ၸုၵ်းမၼ်ႈၵေႃႈ ဢမ်ႇလူမ်ႉဢမ်ႇၸူမ် မၼ်းလႆႈဝူၼ်ႉဢဝ်လွင်ႈၼႆႉၵူၺ်း။ သမ်ႉထႅင်ႈ တႃႇတေတႅပ်းတတ်းသဵၼ်ႈၸႂ်ၵေႃႈ မၼ်းပႆႇႁတ်းတႄႉတႄႉ ဢမ်ႇပႆႇၸၢင်ႈတႄႉတႄႉ။ ၵွပ်ႈဝႃႈ တူဝ်တႅပ်းတတ်းသဵၼ်ႈၸႂ်ဝႆႉၼၼ်ႉ ဢမ်ႇၸႂ်ႈတူဝ်ၵဝ်ႇ ဢမ်ႇၸႂ်ႈၶိူဝ်းတႆး။ သမ်ႉထႅင်ႈလွင်ႈၼိုင်ႈ မၼ်းဢမ်ႇမီးဢႃႇၼႃႇဢမ်ႇၼၢတ်ႈ တႃႇတေတႅပ်းတတ်းသဵၼ်ႈၸႂ်ယဝ်ႉ ၵူၼ်းၵေႃႉၼၼ်ႉ ၼႂ်းၸုမ်းၼၼ်ႉ။ ဢၼ်ၼႆႉ ႁႂ်ႈထတ်းသၢင်ၵူၺ်း ၵေႃႉလႂ်ၵေႃႈၼေႃႈ ၸုမ်းလႂ် ဢမ်ႇၸႂ်ႈဝႃႈ မႃးသႄႉၼႄတႆး ၵူႈၵေႃႉ မွင်းလွင်ႈၽွမ်ႉႁူမ်ႈမႃး ပီယၢဝ်းၶၢဝ်းႁိုင် ပဵၼ် 23 ပီ မၢင်ၵေႃႉ မွင်းႁူဝ်ပေႃးႁွၵ်ႇ မၢင်ၵေႃႉ တၢႆၼႂ်းၼႃႈသိုၵ်း မၢင်ၵေႃႉ ပေႃႈမႄႈ ပေႃးဢမ်ႇၵိုတ်း လုၵ်ႈလၢင်း မႃးပၢၼ်လုၵ်ႈလၢင်း ထိုင်မွင်းလွင်ႈၽွမ်ႉႁူမ်ႈ ၵေႃႈပႆႇပဵၼ်မႃး။ ႁဵတ်းသင်လႄႈ ဢမ်ႇပဵၼ်ၼႃႇ ႁဝ်းမုင်ႈမွင်းမႃးၵေႃႈ ႁိုဝ် ႁဵတ်းလႆႈဝႃႈ ယူႇတီႈၵူၼ်းလူင် ၵူၼ်းသွင်ၵေႃႉဝႆႉ မၼ်းၸႂ်ႈယူႇတီႈၵူၼ်းၼၼ်ႉၵူၼ်းမိူင်း။ ယွၼ်းၵေႃႈ ၶႂ်ႈယွၼ်း ၵူၼ်းႁူဝ်ၶမ်းၼေႃႈ ယွၼ်း ၽႂ်ၶႂ်ႈယွၼ်းယွၼ်း ပေႃးၶဝ်ဢမ်ႇၽွမ်ႉၵၼ်လႆႈ ၶဝ်ဢမ်ႇဢုပ်ႇၵၼ်လႆႈ မၼ်းပဵၼ်ၵႂႃႇဢမ်ႇလႆႈ။ ၽႂ်ၵေႃႈၶႂ်ႈယွၼ်း ၵဝ်ၵေႃႈၶႂ်ႈႁႂ်ႈမၼ်းပဵၼ်ဢႃႈ လူင်ၽွင်ႈႁူမ်ႈ။ ႁဵတ်းသင်လႃႇၼႆ ပေႃးႁဝ်း မႆႉၼိုင်ႈလႅမ်ႈ ၽႂ်ႁၵ်းၵေႃႈငၢႆႈ ပေႃးမႃးၸူႉတုမ်ၵၼ်ၼႆ မၼ်းၵေႃႈ လႆႈမၢၼ်ႈၵေႃႈ မၼ်းၵေႃႈႁဵတ်းၼႆ တႄႇမိူဝ်ႈလဵၵ်ႉမိူဝ်ႈလႅင် ႁဝ်းၵေႃႈလႆႈႁဵတ်းမႃး။ ပေႃးမႃးႁၵ်း မႃးတိုၼ်းႁၵ်းယၢပ်ႇၼႆၼၼ်ႉ မႆႉပဵၼ်တုမ်ႇမႃး မႃးပဵၼ်တုမ်ႇ မႆႉႁၵ်းဢမ်ႇလႆႈ။ ပေႃးမႆႉၼိုင်ႈလႅမ်ႈႁၵ်း မႆႉသွင်လႅမ်ႈႁၵ်း ၵမ်းလႅမ်ႈလႅမ်ႈ မၼ်းၵေႃႈႁၵ်းလႆႈ။ ယွၼ်ႉပိူဝ်ႈၵႂၢမ်းၶေႃႈၼႆႉ ႁဝ်းလႆႈမႃးထတ်းသၢင် လႆႈမႃးႁဵတ်းၵႂႃႇ မၼ်းၵေႃႈပဵၼ်လွင်ႈၽွၼ်းလီ ပုၼ်ႈတႃႇႁဝ်း။ ဢၼ်ၼႆႉ ႁဝ်းၽႂ်ၵေႃႈမွၵ်ႈ ႁဝ်းၵေႃႈမွၵ်ႈၼႆ မိူဝ်ႈလႂ် သူၸဝ်ႈၵေႃႈ တိုၼ်းႁူႉလူး ၵူၼ်းလူင်တႆးၼိုင်ႈၵေႃႉ ႁဵတ်းသင်မၼ်းႁူႉ ႁဝ်းႁူႉ ႁဝ်းႁူႉ ၶဝ်ၵေႃႈတွင်းႁူႉ ႁဝ်းႁူႉ ၶဝ်ၼိုင်ႈၶႅၼ်းႁူႉႁဝ်းဢႃႈ လွင်ႈၼႆႉ ၵူၺ်းၶဝ်တေႁဵတ်းလႆႈဝႃႈ လွင်ႈၽွမ်ႉမၼ်း ၵူၼ်းမိူင်းႁဵတ်းၼႃႇ မၼ်း ပေႃးဝႃႈၵူၼ်းသွင်ၵေႃႉဢုပ်ႇၵၼ် ႁူဝ်ၼႃႈမၼ်းဢုပ်ႇၵၼ် သူယွၼ်းၵေႃႈၶႂ်ႈယွၼ်းၼႃႇ သူမွၵ်ႇမႆႈၶဝ်တႅၵ်ႇဢႃႈ ၶုပ်ႉၶုပ်ႉဝႆးဝႆး တႅပ်းၶႃသူပၼ် တႅပ်းမိုဝ်းသူပၼ် မၼ်းၵေႃႈပဵၼ်ၵႂၢမ်းလႆႈ။ ဢၼ်ၼႆႉၽၢၵ်ႇၼိုင်ႈၵူႈၵေႃႉ ဢၼ်ဝႃႈယႃႇပေသႄႉၼႄတႆး ယႃႇပေဝႃႈလွင်ႈၽွမ်ႉႁူမ်ႈ မၼ်းၵိူတ်ႇၶိုၼ်ႈမၼ်း သႄႉၵေႃႈၶႂ်ႈသႄႉ ႁႆႈၵေႃႈၶႂ်ႈႁႆႈ သူယွၼ်းၵေႃႈၶႂ်ႈယွၼ်း ဢမ်ႇသႄႉယူႇလၢႆလၢႆ ပေႃးမၼ်းပဵၼ်ၵႂႃႇလႆႈ မၼ်းတိုၼ်းပဵၼ် ၶႃႈမႃးဢဝ်သႂ်ႇၸႂ်လေႃႇ ၵႂၢမ်းၸိူဝ်းၼႆႉ ၶႂ်ႈႁူႉၵေႃႈ ၶဝ်မွၵ်ႇၼႄသူဢေႃႈ ဝၼ်းၼၼ်ႉ ၵႆႉဝႃႈၼၼ်ႉ မႂ်ႇသုင်ၶႃႈ။